မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ပၢင်ၼႄၵၢင်ၸႂ် တီႈၼႂ်းမိူင်းဢီႇရၢၼ်းၼႆႉ တိူဝ်းႁၢဝ်ႈႁႅင်း လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 10 ပၢႆၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈၼမ်းဢမေႇရိၵၢၼ်ႇ တိူဝ်းသိုပ်ႇလွၵ်ႇငိုတ်ႈထႅင်ႈ လၢႆလၢႆမိူင်း ဢမ်ႇဝႃႈတေပဵၼ် ၶူဝ်းလမ်ႇပီးယႃး ဢီႇရၢၼ်း မႅၵ်ႉသီႇၵူဝ်ႇ ပႃးၸဵမ် ၵရိၼ်းလႅၼ်း လႄႈ ၸိူဝ်းၼႆႉဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ တီႈမိူင်းဢီႇရၢၼ်း မီးပၢင်ၼႄၵၢင်ၸႂ်ႁၢဝ်ႈႁႅင်းဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၼႃႇ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ဢွၵ်ႇမႃးၼႄၵၢင်ၸႂ်ၼၼ်ႉၶႃႈ ဢိင်ၼိူဝ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် မႃးယႃႉပၢင်ၼႄၵၢင်ၸႂ်သေၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်းၼႆႉ 17 ၵေႃႉၼႆၶႃႈဢေႃႈ။ လိူဝ်သေၼၼ်ႉၼႆ ၵူၼ်းတီႈဢၼ်ထုၵ်ႇၺႃးတီႉၺွပ်းၼႆၵေႃႈ မီးယူႇ 582 ၵေႃႉၶႃႈ။ လွင်ႈတၢင်းတီႈဢၼ်ဢွၵ်ႇမႃးၼႄၵၢင်ၸႂ်ၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ မၼ်းမီးလွင်ႈၶွင်ႉၶမ် လွင်ႈပၢႆးမၢၵ်ႈမီးတူၵ်း လွင်ႈၶၼ်ငိုၼ်းတူၵ်းၵႂႃႇ လွင်ႈယူႇလွင်ႈၵိၼ်ၵူၼ်းမိူင်းၼႆႉ မၼ်းထူပ်းလွင်ႈတၢင်းယၢပ်ႇၽိုတ်ႇ ႁဵတ်းၸိူင်ႉၼႆၶႃႈၼေႃႈ။ ပိုၼ်ႉတီႈဢၼ်ၵူၼ်းဝၢၼ်ႈၵူၼ်းမိူင်းလူႉသဵင်ႈၵႂႃႇၼမ်ၼႆႉတႄႉၵေႃႈ တေပဵၼ်တၢင်းပွတ်းဝၼ်းတူၵ်းၶွင်ၸိုင်ႈမိူင်း ႁဵတ်းၸိူင်ႉၼႆၶႃႈၼေႃႈ။ ႁူမ်ႈပႃးထိုင်တီႈဝဵင်းလူင်တေႇႁရၢၼ်း မိူင်းလူင်ၶွင်ဢီႇရၢၼ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉ လႆႈႁူႉဝႃႈ ၽူႈမီးပုၼ်ႈၽွၼ်းၶဝ်ၼႆႉ ၶဝ်တီႉၺွပ်းၵူၼ်းတီႈဢၼ်ၸႂ်ႉတိုဝ်းသိုဝ်ႇတူင်ႇၵူၼ်း တႅမ်ႈတၢင်ႇႁူၺ်းသူၼ်း ႁႂ်ႈၵူၼ်းဢွၵ်ႇမႃးၼႄၵၢင်ၸႂ်ၼႆၶႃႈ။ ပၢင်ၼႄၵၢင်ၸႂ်ပွၵ်ႈၵမ်းၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းယႂ်ႇသုတ်း ၼႂ်းၶၢဝ်းတၢင်း 3 ပီၼႆၶႃႈဢေႃႈ။ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ လႆႈဢွၵ်ႇမႃးလၢတ်ႈၶႃႈၼေႃႈဝႃႈ မိူဝ်ႈလဵဝ်လႆႈမီးလွင်ႈႁၢင်ႈႁႅၼ်းၽွမ်ႉ တေႃႇတၢၼ်း ပိူဝ်ႈတႃႇတေတွပ်ႇတႅၼ်းယဝ်ႉ ပေႃးယဝ်ႉၵေႃႈ တေပၼ်လွင်ႈတၢင်းၸွႆႈထႅမ် တီႈၵူၼ်းဢွၵ်ႇမႃးၼႄၵၢင်ၸႂ် သင်ဝႃႈၸိူဝ်းၶဝ်ၼၼ်ႉ ထုၵ်ႇၺႃး ၽူႈမီးပုၼ်ႈၽွၼ်းၶဝ် ၸႂ်ႉလွင်ႈႁၢဝ်ႈႁႅင်းႁဵဝ်ၵေႃႈ ႁဵတ်းတေႃႇၼႆၶႃႈ။ ၵူၺ်းၵႃႈဝႃႈ တေၸွႆႈထႅမ်လွၵ်းလၢႆးၸိူင်ႉႁိုဝ်တႄႉၵေႃႈ ဢမ်ႇလႆႈလၢတ်ႈပႃးၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဢိတ်းၼိုင်ႈၶႃႈၼေႃႈ။ တီႈၼႂ်းမိူင်းဢီႇရၢၼ်းၼႆႉ မိူဝ်ႈလဵဝ် ႁူပ်ႉထူပ်းၺႃး လွင်ႈၶၼ်ငိုၼ်းတူၵ်း ႁဵတ်းၸိူင်ႉၼႆၼႃႇ။ ၶၼ်ငိုၼ်းရီးယႄးၶွင်ဢီႇရၢၼ်းၼႆႉ လူတ်းယွမ်းလူင်းဝႆးၼႃႇ မိူဝ်ႈဝူင်ႈဝၢင်းတီႈပူၼ်ႉမႃးၼႆႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇလႄႈတင်းဢူၺ်းလီ မိူင်းဝၼ်းတူၵ်း ဢွၼ်ၵၼ်ၶွမ်ႈသပိတ်ႉတေႃႇ ႁဵတ်းၸိူင်ႉၼႆဢေႃႈ။ ႁဵတ်းႁႂ်ႈလွင်ႈၵႃႉလွင်ႈၶၢႆ လွင်ႈလွၵ်းၵၢတ်ႇပၢႆးမၢၵ်ႈမီး ဝႃႈႁဝ်းဝႃႈ ႁဵတ်းၸိူင်ႉၼႆ မၼ်းလႆႈႁပ်ႉၽွၼ်းတိူဝ်ႉၶိုၵ်ႉၼႆၶႃႈ။ လိူဝ်သေၼၼ်ႉၵေႃႈ ၶၼ်ငိုၼ်းၼႆႉ တူၵ်းၼႃႇႁႄႉၼေႃႈ တေလႆႈဝႃႈ မွၵ်ႈႁူဝ်ပၢၵ်ႇလႄႈ 50 ၸိူင်ႉၼႆ လူးၵွၼ်ႇၼႆဢေႃႈ။ ပေႃးဝႃႈၶၼ်ငိုၼ်းတူၵ်းၼႆၵေႃႈ ၼႄႉၼွၼ်းၶႃႈၼေႃႈ ၵူၼ်းၵႃႉတၢင်းၶၢႆၵေႃႈ သမ်ႇသႅၼ်းပိူင်ၵေႃႈ ၶၼ်မၼ်းၵေႃႈၶိုၼ်ႈ ႁဵတ်းၸိူင်ႉၼႆၼႃႇ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇၸၢင်ႈၵႃႉၶၢႆ ဝႃႈႁဝ်းဝႃႈ ႁဵတ်းၸိူင်ႉၼႆ လီႁဵတ်းၼႆၼၼ်ႉၼႃႇ။ ပေႃးယဝ်ႉၵေႃႈ ဢၼ်ပဵၼ်ၶိူၼ်ႇၼွင်ၼမ်ႉလူင် တီႈဢၼ်တေႃႉသူင်ႇၸူး ဝဵင်းလူင်တေႇႁရၢၼ်း လႄႈတင်းမိူင်းယႂ်ႇလၢႆလၢႆမိူင်းၼၼ်ႉၵေႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ်ထႅင်ႈၶႃႈ။ ၵွပ်ႈပိူဝ်ႈဝႃႈ ပိုၼ်ႉတီႈၵဵပ်းၼမ်ႉလၢႆတီႈလၢႆတၢင်းၼႆႉၼႆႉ မၼ်းႁႅင်ႈၶွတ်ႇလူင်းဝႆႉ ႁဵတ်းၸိူင်ႉၼႆ ၼမ်ႉၵိၼ်ၼမ်ႉၸႂ်ႉၵေႃႈမီး ဢမ်ႇပဵင်းပေႃး ႁဵတ်းၼႆၶႃႈၼႃႇ။ လွင်ႈဢၼ်ၵူၼ်းမိူင်းဢွၵ်ႇမႃးၼႄၵၢင်ၸႂ်ၼႂ်းပွၵ်ႈၵမ်းၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ဢမ်ႇႁၢၼ်ႉၸႂ်ႁႅင်းၼႃႇ ၼႆႉပဵၼ်လွင်ႈပၢႆးမၢၵ်ႈမီး လွင်ႈၵၢၼ်ၸတ်းၵၢၼ်ပွင်ၵၢၼ် လွင်ႈယူႇၵိၼ်သၢင်ႈၵူၼ်းမိူင်း လွၵ်းၵၢတ်ႇပၢႆးမၢၵ်ႈမီး လွင်ႈငိုၼ်းတွင်း လႄႈၸိူဝ်းၼႆႉၶႃႈဢေႃႈ။ တီႈမိူင်းဢီႇရၢၼ်းၼႆႉၶႃႈၼႃႇ မိူဝ်ႈပူၼ်ႉမႃး ၽွင်းပီ 2022 2023 ၼၼ်ႉၵေႃႈ မီးၵူၼ်းဝၢၼ်ႈၵူၼ်းမိူင်းလၢႆႁဵင်ၵေႃႉ ဢွၼ်ၵၼ်ဢွၵ်ႇမႃး ၼႄၵၢင်ၸႂ်တင်းၼမ်တင်းလၢႆ ဝၢႆးလင်သေ မႃႇသႃႇ ဢႃႇမီႇ ဢႃႇယုလႆႈ 22 ပီၶႃႈၼေႃႈ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ်တီႉၺွပ်း ၵုမ်းတူဝ်သေၵေႃႈ ၵၢဝ်ႇၼႄဝႃႈ မၼ်းၼၢင်းဢမ်ႇတိုဝ်းၵမ် ႁဵတ်းၸွမ်းၼင်ႇပိူင် သႃႇသၼႃႇဢိတ်ႉသလၢမ်ႇ မိူၼ်ၸိူင်ႉဝႃႈ သႂ်ႇၽႃႈပူၵ်းႁူဝ်ၼႆၼေႃႈ။ မိူဝ်ႈၽွင်းတီႈမၼ်းၼၢင်း လူႉသဵင်ႈၵႂႃႇၼၼ်ႉၼႆၵေႃႈ ႁဵတ်းႁႂ်ႈမီးၵူၼ်းဢမ်ႇႁၢၼ်ႉၸႂ်သေၵေႃႈ ဢွၵ်ႇမႃးၼႄၵၢင်ၸႂ်ႁႅင်းမိူၼ်ၵၼ်ၼႆၶႃႈဢေႃႈ။ မိူဝ်ႈပၢင်ၼႄၵၢင်ၸႂ်ပွၵ်ႈၼၼ်ႉၼႆႉၶႃႈၼႃႇ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ လၢႆပၢၵ်ႇၵေႃႉၼႆဢေႃႈ။ ယဝ်ႉၵေႃႈ ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ်ၼႆႉ 20,000 ၵေႃႉၶႃႈ။ လႄႈမီးထႅင်ႈလၢႆလၢႆၵေႃႉၼေႃႈ တီႈဢၼ်ထုၵ်ႇၺႃးပၼ်တူတ်ႈတၢမ်ႇတၢႆၵႂႃႇၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်း ဢွၵ်ႇဝႆႉၼႆၼေႃႈ။ ၼႆႉပဵၼ်ငဝ်းလၢႆးတၢင်းပွတ်းတွၼ်ႈဢီႇရၢၼ်းၼႆၶႃႈ။ ၵမ်းၼႆႉသမ်ႉ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇမိူၼ်ၵၼ်ၼႆၶႃႈၼေႃႈ။ ၽူႈၼမ်းဢမေႇရိၵၢၼ်ႇ သိုပ်ႇလွၵ်ႇငိုတ်ႈထႅင်ႈ လၢႆလၢႆမိူင်းႁဵတ်းၼႆၼေႃႈ။ ၼပ်ႉတင်ႈတႄႇမိူဝ်ႈဢမေႇရိၵၢၼ်ႇ ၶဝ်ႈပိုတ်ႇတိုၵ်းလႄႈ ၶဝ်ႈတီႉၺွပ်းၵုမ်းတူဝ် ၸွမ်ၸိုင်ႈဢိၵ်ႇမေးၼၢင်းၶွင်ၽူႈၼမ်းဝေႇၼေႇၸူႇဢေးလႃးယဝ်ႉၼႆ တၢင်းၾၢႆႇၸွမ်ၸိုင်ႈဢမေႇရိၵၢၼ်ႇၼႆႉၵေႃႈ လႆႈပၼ်ၾၢင်ႉတိူၼ်ထႅင်ႈ လူင်ပွင်ၸိုင်ႈ လၢႆလၢႆတီႈလၢႆလၢႆမိူင်းၶႃႈၼေႃႈ။ ဢမ်ႇဝႃႈတေပဵၼ် ၶူဝ်းလမ်ႇပီးယႃး ၶိဝ်းပႃး မႅၵ်ႉသီႇၵူဝ်ႇ ဢီႇရၢၼ်း လႄႈ ၵရိၼ်းလႅၼ်းၼႆဢေႃႈ။ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ၵရိၼ်းလႅၼ်းဢွၼ်တၢင်းၶႃႈ။ ၽူႈၼမ်းဢမေႇရိၵၢၼ်ႇၼၼ်ႉၶႃႈၼေႃႈ လၢတ်ႈတႅတ်ႇတႅတ်ႇလႅင်းလႅင်းဝႃႈ ၶႂ်ႈလႆႈၵရိၼ်းလႅၼ်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ႁၼ်ထိုင်ဝႃႈ မၼ်းပဵၼ်လွင်ႈမၼ်ႈၵိုမ်းၼိမ်သဝ်း ၶွင်ၸိူဝ်ႉၸၢတ်ႈၸိုင်ႈမိူင်း။ ပေႃး ပေႃးယဝ်ႉၵေႃႈ ယုမ်ႇယမ်ဝႃႈ လွင်ႈမၼ်ႈၵိုမ်းၶွင်ဢမေႇရိၵၢၼ်ႇ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ ၵရိၼ်းလႅၼ်းၼႆႉၵေႃႈ ပဵၼ်ပိုၼ်ႉတီႈဢၼ်လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉဝႃႈဝႃႈၼႆၶႃႈ။ လိူဝ်သေၼၼ်ႉၵေႃႈ ၶဝ်လၢတ်ႈထႅင်ႈဝႃႈ တၢင်းပွတ်းတွၼ်ႈၵရိၼ်းလႅၼ်းၼႆႉ မီးဝႆႉႁိူဝ်းၶွင်ရတ်ႉသျႃးလႄႈတင်းၶႄႇယူႇ လၢႆတီႈလၢႆတၢင်း ႁဵတ်းၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်တေမီးလွင်ႈႁူမ်ႇလူမ်ႈ မီးလွင်ႈမၼ်ႈၵိုမ်းတေႃႇ ၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉၼႆ ဢမေႇရိၵၢၼ်ႇၼႆႉတႄႉၵေႃႈ တိုၼ်းလၢတ်ႈဝႃႈ ၶႂ်ႈလႆႈၵရိၼ်းလႅၼ်း ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ဢၼ်ပဵၼ်ၽူႈၼမ်းၵရိၼ်းလႅၼ်းၼႆႉၵေႃႈ လႆႈဢွၵ်ႇမႃးသၢၼ်ၶတ်းလွင်ႈတၢင်းႁၼ်ထိုင်ၶွင်ၸွမ်ၸိုင်ႈ တေႃးၼႄႇထရမ်ႉ ၵမ်းလဵဝ်ၼႆၶႃႈၼေႃႈ။ ၶဝ်ၼႆႉၵေႃႈလၢတ်ႈဝႃႈ ပဵၼ်လွင်ႈတီႈယွမ်းႁပ်ႉဢမ်ႇလႆႈၼၼ်ႉၼႃႇၼေႃႈ။ လွင်ႈမႃးသုၵ်ႉယုင်ႈၵဝ်း လွင်ႈတေဢဝ်ဢဵၼ်ႁႅင်းဝႃႈႁၢင်ႈဝႃႈၸိူင်ႉၼႆ မႃးယုင်ႈမႃးၵဝ်းၼႆႉ မၼ်းပဵၼ်လွင်ႈတီႈယွမ်းႁပ်ႉဢမ်ႇလႆႈၼႆၶႃႈၼေႃႈ။ မၼ်းဢမ်ႇၸႂ်ႈလႄႈဝႃႈ ပဵၼ်လွင်ႈဢၼ်ၽိတ်းပၵ်းပိူင်မၢႆမီႈၵႃႈၼၼ်ႉၵူၺ်းၼႆ မၼ်းပဵၼ်ပႃးလွင်ႈတီႈဝႃႈ ဢမ်ႇမီးလွင်ႈပဵၼ်ပၢႆၼပ်ႉယမ်ၵၼ် ႁဵတ်းၸိူင်ႉၼႆဢေႃႈ။ ၼႆႉမၼ်းပဵၼ်မိူင်းႁဝ်း မၼ်းဢမ်ႇၸႂ်ႈၶူဝ်းၶွင်တီႈဝႃႈ ၽူႈလႂ်ၽႂ်ၶႂ်ႈလႆႈၵေႃႈ ဢဝ်ၵႂႃႇႁဵတ်းၸိူင်ႉၼႆၼေႃႈ။ မၼ်းပဵၼ်ၸိုင်ႈမိူင်း ႁဝ်းပဵၼ်ၵူၼ်းဝၢၼ်ႈၵူၼ်းမိူင်း မၼ်းပဵၼ်ၸိုင်ႈမိူင်းၶွင်ႁဝ်း ပဵၼ်မိူင်းတီႇမူဝ်ႇၶရေႇသီႇ ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႆၼၼ်ႉၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ် လၢႆလၢႆၾၢႆႇတႄႉၵေႃႈ ႁၼ်ထိုင်ဝႃႈ မိူဝ်ႈလဵဝ်ၼႆႉၶႃႈၼႃႇ တီႈမိူင်းၶႄႇၼႆႉ ၶဝ်မီးဝႆႉႁႄႈႁႃယၢပ်ႇၼႆႉ ထိုင် 80 ထိုင် 90% ႁဵတ်းၸိူင်ႉၼႆၶႃႈဢေႃႈ။ ႁႄႈႁႃယၢပ်ႇၸိူဝ်းၼႆႉသမ်ႉ မၼ်းလမ်ႇလွင်ႈတႄႉတႄႉၶႃႈၼေႃႈ ပိူဝ်ႈတႃႇတေၸၢင်ႈဢဝ်မႃးႁဵတ်းပဵၼ်သမၢတ်ႉၾူၼ်းဝႃႈ ၶွမ်ႇပိဝ်ႇတိူဝ်ႇဝႃႈ ၵႃးၾႆးၾႃႉဝႃႈ ပေႃးယဝ်ႉၵေႃႈ ဢၼ်ႁဵတ်းဢွၵ်ႇ ပိူၼ်ႈႁွင်ႉၾႆးၾႃႉႁၢင်ႈ ႁဵတ်းၸိူင်ႉၼႆဢႃႇၼႃႇ။ ၵွပ်ႈၼၼ်လႄႈ ဢမေႇရိၵၢၼ်ႇၼႆႉၵေႃႈ ၶႂ်ႈလႆႈၵရိၼ်းလႅၼ်းၶႃႈ။ ယွၼ်ႉပိူဝ်ႈဝႃႈ တီႈၵရိၼ်းလႅၼ်းၼႆႉ မၼ်းမီးဝႆႉႁႄႈႁႃယၢပ်ႇၼမ်ၼႃႇ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈဢမေႇရိၵၢၼ်ႇလႆႈၵရိၼ်းလႅၼ်းမႃးယဝ်ႉၼႆတႄႉၵေႃႈ တေလႆႈဝႃႈမီးၶူဝ်းႁႄႈၶူဝ်းတိုၼ်းသၽႃႇဝၼမ်ၼႃႇ ႁဵတ်းႁႂ်ႈဢမေႇရိၵၢၼ်ႇၼႆႉ တိူဝ်းမီးလွင်ႈၵႅၼ်ႇၶႅင်ႁႅင်းၵိုမ်း ဢႃႇၼႃႇၸၵ်ႉတိူဝ်းၶႂၢၵ်ႈယႂ်ႇမႃး လူၺ်ႈတီႈဢမ်ႇလူဝ်ႇလႆႈဢွၼ်ႇဝွၼ်းၶႄႇယဝ်ႉ။ ပေႃးယဝ်ႉၵေႃႈ လူတ်းယွမ်းလွင်ႈဢၼ်ၶႄႇၼႆႉ တေၸၢင်ႈမီးလွင်ႈလွၵ်ႇငိုတ်ႈ မိူၼ်ၸိူင်ႉဝႃႈ ဢဝ်လွင်ႈႁႄႈႁႃယၢပ်ႇၼႆႉ မႃးပဵၼ်ၶေႃႈၼွင်ႇငိူၼ်ႈၶႆ ႁႅဝ်ၵေႃႈ ဢုပ်ႇဢူဝ်းၵဵဝ်ႇလူၺ်ႈလွင်ႈၵၢၼ်ၵႃႉၵၢၼ်ၶၢႆလႄႈ ၸိူဝ်းၼႆႉဢေႃႈ။ ၵေႃႈၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ဢမေႇရိၵၢၼ်ႇၶႂ်ႈလႆႈၵရိၼ်းလႅၼ်း ပေႃးဝႃႈလႆႈယဝ်ႉၵေႃႈ တေမီးၶူဝ်းႁႄႈၶူဝ်းတိုၼ်းၼမ် လူၺ်ႈတီႈဢမ်ႇလူဝ်ႇဢွၼ်ႇဝွၼ်းၶႄႇယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တၢင်းၾၢႆႇ USGS လၢတ်ႈဝႃႈ ဢၼ်တီႈၵရိၼ်းလႅၼ်းၼႆႉၼႃႇ မီးၼမ်ႉမၼ်းလႄႈ ၵႃႉသၽႃႇဝၼႆႉ ၼမ်ၼႃႇ လႅပ်ႈတေမီးၼမ်တႄႉၼမ်ဝႃႈ ႁဵတ်းၸိူင်ႉၼႆဢႃႇၼေႃႈ။ ပေႃးဝႃႈဢမေႇရိၵၢၼ်ႇလႆႈမႃးၼႆတႄႉၵေႃႈ တေၸွႆႈႁဵတ်းႁႂ်ႈဢမေႇရိၵၢၼ်ႇၼႆႉ တိူဝ်းမီးဢႃႇၼႃႇဢမ်ႇၼၢတ်ႈလူင်ယႂ်ႇမႃးထႅင်ႈတႄႉတႄႉၼႆၶႃႈ။ ၼွၵ်ႈလိူဝ်သေၼၼ်ႉၶႃႈၼႃႇ ယင်းၸၢင်ႈတိူဝ်းၶႂၢၵ်ႈသဵၼ်ႈတၢင်းသၢႆတၢင်း သင်ၸိူင်ႉၼင်ႇဝႃႈ ၼမ်ႉၶႅင်ၼႆႉ မၼ်းၸိူမ်ၵႂႃႇဢမ်ႇၸႂ်ႈဢႃႇ။ ယွၼ်ႉပိူဝ်ႈဝႃႈ ၵရိၼ်းလႅၼ်းၼႆႉ မၼ်းမီးၼမ်ႉၶႅင်ၼမ်ၼႃႇၶႃႈၼေႃႈ။ ပေႃးဝႃႈၼမ်ႉၶႅင်ၸိူမ်ၵႂႃႇယဝ်ႉၼႆၵေႃႈ ယင်းၸၢင်ႈႁဵတ်းႁႂ်ႈပဵၼ်သဵၼ်ႈတၢင်းႁိူဝ်းလႆႈၶႃႈ။ မၼ်းၵေႃႈၸၢင်ႈ ပိူၼ်ႈႁွင်ႉဝႃႈ လုၵ်ႉတီႈၵုၼ်ယူးရူပ်ႉႁေၵေႃႈ မႃးတီႈဢေးသျႃးၼႆႉ ၼင်ႇငၢႆႈလၢႆ တိူဝ်းသိုဝ်ႈမႃးၼၼ်ႉၼႃႇၼေႃႈ။ မၼ်းလူဝ်ႇလႆႈဢွမ်ႈၵႆယဝ်ႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ မၼ်းလီမၼ်းၶႅမ်ႉၼႃႇ ႁဵတ်းၼႆလႄႈ ဢမေႇရိၵၢၼ်ႇၼႆႉၵေႃႈ ၶႂ်ႈလႆႈၼႃႇ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈ ႁဵတ်းၼႆၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတီႈၶူဝ်လမ်ႇပီးယႃးၶႃႈ။ မိူဝ်ႈလဵဝ်ၼႆႉ ၸွမ်ၸိုင်ႈဢမေႇရိၵၢၼ်ႇၼေႃႈ ၵေႃႈမီးလွင်ႈလွၵ်ႇငိုတ်ႈပႃး ယဝ်ႉၵေႃႈ ၸႂ်ႉထွႆႈၵႂၢမ်းတီႈႁၢဝ်ႈႁႅင်းဝႃႈ ၸွမ်ၸိုင်ႈ ၵုသတႃႇဝူဝ်ႇ ပေႇတရူဝ်ႇ ၽူႈၼမ်းၶူဝ်လမ်ႇပီးယႃးၼႆႉၼေႃႈ ဝႃႈပဵၼ်ၵူၼ်းပဵၼ်တီႈဢၼ်လႆႈၸႂ်ႁဵတ်းဢွၵ်ႇယႃႈမဝ်းၵမ် ယဝ်ႉၵေႃႈ ၶၢႆပၼ်ဢမေႇရိၵႃးၼႆဢေႃႈ။ လႄႈ လၢတ်ႈဝႃႈ တေသိုပ်ႇႁဵတ်းၸိူင်ႉၼၼ် ဢမ်ႇလႆႈထႅင်ႈယဝ်ႉၼႆၶႃႈ။ မၼ်းၵေႃႈမီးတီႈပွင်ႇၵႂၢမ်းမၢႆဝႃႈ တေၸတ်းၵၢၼ်ယဝ်ႉ ၶႂ်ႈၶႂ်ႈမီးဝႃႈႁဵတ်းၸိူင်ႉၼႆၼေႃႈ လွၵ်ႇငိုတ်ႈႁဵတ်းၸိူင်ႉၼၼ်ၼႆၶႃႈ။ ၵမ်းၼႆႉ တၢင်းၾၢႆႇၸွမ်ၸိုင်ႈၶူဝ်လမ်ႇပီးယႃးၼႆႉၵေႃႈ ၶိုၼ်းလၢတ်ႈဝႃႈ ၶႃႈႁဝ်းၼႆႉ ဢမ်ႇၸႂ်ႈၵူၼ်းၼွၵ်ႈမၢႆမီႈ လႄႈ ဢမ်ႇၸႂ်ႈၵူၼ်းဢၼ်ၵႃႉၶၢႆ ၵဵဝ်ႇၵပ်းလူၺ်ႈလွင်ႈယႃႈၼေႃႈ။ ၶူဝ်းၶွင်တီႈဢၼ်မီးယူႇၼႆႉၵေႃႈ ၵူၺ်းမီးႁိူၼ်းၶွင်ၵူၼ်းၼႂ်းၼႃႈႁေႃတေႃႇႁိူၼ်းၵူၺ်း။ ႁိူၼ်းၼၼ်ႉၵေႃႈ ယင်းလႆႈဢဝ်ငိုၼ်းလိူၼ်ၶွင်ၶႃႈႁဝ်းၼႆႉ ၽွၼ်ႇၸၢႆႇ ၸၢႆႇၵမ်းဢိတ်းၵမ်းဢွတ်း လူးၵွၼ်ႇယဝ်ႉ ႁဵတ်းၼႆဢေႃႈ။ ဢၼ်ၼႆႉပဵၼ်ပွတ်းတွၼ်ႈတွၼ်ႈၼိုင်ႈၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ ၶိဝ်းပႃးၼႆၶႃႈဢေႃႈ။ ၸွမ်ၸိုင်ႈဢမေႇရိၵၢၼ်ႇလၢတ်ႈဝႃႈ ၶိဝ်းပႃးၼႆႉတႄႉၵေႃႈ ဢမ်ႇတၢပ်ႈလူဝ်ႇလႆႈဢဝ်ဢဵၼ်ႁႅင်းၵႂႃႇၵႅဝ် ၵႂႃႇႁဵတ်းၵႂႃႇသၢင်ႈဢီႈသင်ယဝ်ႉဝႃႈၼႆၼေႃႈ။ ၶိဝ်းပႃးၼႆႉ ပဵၼ်မိူင်းဢူၺ်းလီၵၼ်တႄႉတႄႉ တင်းဝေႇၼေႇၸူႇဢေးလႃးၼႆၶႃႈ။ မၼ်းဢမ်ႇတၢပ်ႈလူဝ်ႇလႆႈၸႂ်ႉဢဵၼ်ႁႅင်းသင် ၵွပ်ႈပိူဝ်ႈဝႃႈ ၶိဝ်းပႃးၼႆႉ မၼ်းတေလူမ်ႉၸူမ်ၵႂႃႇႁင်းၵူၺ်းၵေႃႉလဵဝ်မၼ်းၼႆၶႃႈဢေႃႈ။ ပေႃးဝႃႈ ဢမ်ႇမီးဝေႇၼေႇၸႂ်လႃးယဝ်ႉ။ ပေႃးဝႃႈၼႆၸိုင်ၼႆ ၶိဝ်းပႃးၵေႃႈ ဢမ်ႇမီးလၢႆးလႆႈယဝ်ႉၶႃႈ၊ ဢမ်ႇမီးလၢႆးလႆႈတၢင်းလႂ် ယွၼ်ႉပိူဝ်ႈဝႃႈ ၸိူဝ်းၶဝ်ၼၼ်ႉၼႆ လႆႈႁပ်ႉလၢႆးလႆႈ တင်းသဵင်ႈတင်းမူတ်းၼႆႉ လုၵ်ႉမႃးတီႈဝေႇၼေႇၸႂ်လႃး ဢၼ်တီႈၼမ်ႉမၼ်းဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ လႆႈမႃး လုၵ်ႉမႃး ငိုၼ်းလၢႆးလႆႈၶဝ်ၼႆႉ လုၵ်ႉမႃးတီႈလွင်ႈၶၢႆၼမ်ႉမၼ်းၶွင်ဝေႇၼေႇၸႂ်လႃး ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဝႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶႃႈၼေႃႈ တၢင်းၾၢႆႇၽူႈၼမ်းၶွင်ၶိဝ်းပႃးတႄႉၵေႃႈ လၢတ်ႈဝႃႈ ပၼ်ၶေႃႈမၼ်ႈၵႅၼ်ႇဝႃႈ တေဢမ်ႇယွမ်းႁႂ်ႈဢူၺ်းလီၶဝ်ၶႃႈၼေႃႈ ၶိဝ်းပႃးဝႃႈ ဝေႇၼေႇၸႂ်လႃးဝႃႈၼႆ လူမ်ႉၸူမ်ၵႂႃႇလႆႈ လူၺ်ႈတီႈဢမ်ႇမီးလွင်ႈတေႃႇသူႈဢီႈသင်ၼႆၶႃႈၼေႃႈ။ ပိူဝ်ႈဝေႇၼေႇၸႂ်လႃးလႄႈ ပိူဝ်ႈတႃႇၶိဝ်းပႃးယဝ်ႉ ယိၼ်းလီတီႈတေၵႅတ်ႇၵင်ႈ ဢဝ်ဢသၢၵ်ႈသၢႆၸႂ်သေၵေႃႈ ၵႅတ်ႇၵင်ႈၵင်ႈၵႂႃႇၼႆၶႃႈဢေႃႈ။ ပဵၼ်သမ်ႉဝႃႈ တေလႆႈသဵင်ႈငိုၼ်းသဵင်ႈတွင်း သဵင်ႈၵႃႈၸႂ်ႉၸၢႆႇ ၸၢင်ႈႁူပ်ႉထူပ်းလွင်ႈတၢင်းတုၵ်ႉယၢပ်ႇၽိုတ်ႇၸိူင်ႉႁိုဝ်ၵေႃႈယဝ်ႉၼႆ တိုၼ်းဝႃႈတေၵႅတ်ႇၵင်ႈၵႂႃႇ လူၺ်ႈဢသၢၵ်ႈသၢႆၸႂ်ၼၼ်ႉယဝ်ႉၼႆၶႃႈဢေႃႈ။ လုၵ်ႉတီႈၶိဝ်းပႃးႁေ ၵမ်းၼႆႉသမ်ႉမႃးတူၺ်းထႅင်ႈ မႅၵ်ႉသိၵူဝ်ႇၼႆၶႃႈ။ မႅၵ်ႉသိၵူဝ်ႇၼႆႉ တေလႆႈဝႃႈပဵၼ်ၵူၼ်းယူႇႁိမ်းၵိၼ်ၸမ်ၵၼ်ၶႃႈၼေႃႈ တင်းမိူင်းဢမေႇရိၵႃးၼႆၶႃႈ။ တၢင်းၾၢႆႇၸွမ်ၸိုင်ႈ တေႃးၼႄႇထရမ်ႉၵေႃႈ လၢတ်ႈဝႃႈ ယႃႈမဝ်းၵမ် တီႈဢၼ်လတ်းၽၢၼ်ႇမႅၵ်ႉသိၵူဝ်ႇလႄႈ ဢမေႇရိၵၼ်ႇၼၼ်ႉၼေႃႈ တေလႆႈႁဵတ်းဢီႈသင်သေမဵဝ်းမဵဝ်းယဝ်ႉ။ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်ဝႃႈ မႅၵ်ႉသိၵူဝ်ႇၼၼ်ႉ တေလႆႈၸတ်းၵၢၼ် ႁႂ်ႈမၼ်းၶႅမ်ႉလဵပ်ႈ။ လိူဝ်သေၼၼ်ႉၵေႃႈ ထၢမ်ပႃးထႅင်ႈၶႃႈၼေႃႈ ၽူႈၼမ်းမႅၵ်ႉသိၵူဝ်ႇၼၼ်ႉ ၸွင်ႇလူဝ်ႇတၢင်းၸွႆႈသင် တီႈတပ်ႉသိုၵ်းဢမေႇရိၵၢၼ်ႇႁိုဝ် ၼႂ်းတွၼ်ႈၶွင်ၵၢၼ်ၵႂၢတ်ႇလၢင်ႉၽဵဝ်ႈမူၺ်ႉ ၸုမ်းတေႃႉယႃႈမဝ်းၵမ် ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၽူႈၼမ်းမႅၵ်ႉသိၵူဝ်ႇတႄႉၵေႃႈ လၢတ်ႈဝႃႈ ဢမ်ႇလူဝ်ႇၶႃႈ ဢမ်ႇလူဝ်ႇႁႂ်ႈၽူႈလႂ်ၽႂ် တပ်ႉသိုၵ်းဢၼ်လႂ် မႃးသုၵ်ႉယုင်ႈၵဵဝ်ႇၸွမ်းလွင်ႈၽၢႆႇၼႂ်းမိူင်း ႁဵတ်းၼႆၶႃႈဢေႃႈ။ လုၵ်ႉတီႈမႅၵ်ႉသိၵူဝ်ႇႁေလႄႈ ၵမ်းၼႆႉ ႁဝ်းသမ်ႉမႃးတူၺ်းထႅင်ႈတီႈဢီႇရၢၼ်ႇၼႆၶႃႈ။ ၸွမ်ၸိုင်ႈထရမ်ႉ လၢတ်ႈလႄႈပၼ်ၾၢင်ႉတိူၼ်ဢီႇရၢၼ်ႇဝႃႈ မိူဝ်ႈလဵဝ်ၼႆႉၼႆၶႃႈၼေႃႈ သင်ဝႃႈဢီႇရၢၼ်ႇၼႆႉ ယင်းတိုၵ်ႉမီးလွင်ႈႁဵတ်းတၢင်းသၢင်ႈ ႁႅမ်ၵူၼ်း မိူၼ်ၸိူင်ႉၼင်ႇဢၼ်ယၢမ်ႈႁဵတ်းမႃး မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ပေႃးဝႃႈၼႆၸိုင်ၼႆ တေထုၵ်ႇၺႃးဢမေႇရိၵၢၼ်ႇၼႆႉ ၶဝ်ႈပိုတ်းတိုၵ်းၼင်ႇႁၢဝ်ႈႁၢဝ်ႈႁႅင်းႁႅင်းယဝ်ႉၼႆဢေႃႈ။ ၼႆႉၵေႃႈပဵၼ်လွင်ႈလွၵ်ႇငိုတ်ႈပွၵ်ႈၵမ်းထီႉသွင်။ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၼႆ ၸွမ်ၸိုင်ႈထရမ်ႉၼႆႉၵေႃႈ ယၢမ်ႈလၢတ်ႈဝႃႈ သင်ဝႃႈဢီႇရၢၼ်ႇၶႃႈၼေႃႈ ႁႅမ် ဢမ်ႇၼၼ်ၵေႃႈ ႁဵတ်းတီႈၵူၼ်းဢွၵ်ႇမႃးၼႄၵၢင်ၸႂ် ဢၼ်မႃးတူင်ႉၼိုင် ပိူဝ်ႈ ဢၼ်မႃးတူင်ႉၼိုင် ၼင်ႇၵတ်းၵတ်းယဵၼ်ယဵၼ် ၼင်ႇငမ်းယဵၼ်ၼၼ်ႉ ပေႃးဝႃႈၼႆၸိုင်ၼႆ ဢီႇရၢၼ်ႇတေၺႃးၵိၼ်ၼႆၶႃႈၼေႃႈ။ လွင်ႈဢၼ်တီႈပူၼ်ႉပႅၼ်လူလၢႆ ႁဵတ်းတီႈၵူၼ်းမိူင်းၼႆႉ ပဵၼ်လွင်ႈတီႈဢၼ်ဢီႇရၢၼ်ႇၼႆႉႁဵတ်းမႃး သမ်ႉပေႃးယၢမ်ႈ သမ်ႉပေႃးၶႂ်ႈပဵၼ်ဢၵျၢင်ႉၵႂႃႇယဝ်ႉၼႆၶႃႈ။ လွင်ႈၼႆႉ ဢမေႇရိၵၢၼ်ႇဢမ်ႇႁၼ်လီၸွမ်း ဢမေႇရိၵၢၼ်ႇၼႆႉၵေႃႈ တေၶဝ်ႈၵႂႃႇၸွႆႈထႅမ် ၵူၼ်းဢၼ်ဢွၵ်ႇမႃးၼႄၵၢင်ၸႂ်ၼၼ်ႉ လႄႈ ဢမေႇရိၵၢၼ်ႇၽွမ်ႉတူဝ်ႈတၼ်းတိုၵ်းၼေႃႈ လႄႈ ၽွမ်ႉတူဝ်ႈတၼ်းတီႈတေၵႂႃႇၵမ်းလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၼမ်းသုင်သုတ်းၶွင်ဢီႇရၢၼ်ႇၼႆၶႃႈ ၵေႃႈၶိုၼ်းဢွၵ်ႇမႃးမွၵ်ႇလၢတ်ႈ တွပ်ႇတႅၼ်းၶိုၼ်းၵမ်းလဵဝ်ဝႃႈ ဢီႇရၢၼ်ႇၼၼ်ႉ တိုၼ်းဝႃႈတေဢမ်ႇယွမ်းတေႃႇၽူႈၶဵၼ်လႆႈ ငၢႆႈငၢႆႈလႃးလႃး ဝႃႈႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈပူၼ်ႉမႃးၶႃႈၼေႃႈ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ ယၢမ်ႈဢဝ်မၢၵ်ႇၼႆႉၵႂႃႇပွႆႇသႂ်ႇႁူင်းၵၢၼ်ႁူင်းငၢၼ်း ႁဵတ်းၼိဝ်းၶလီးယႃး ဢၼ်လွင်ႈယႂ်ႇလၢႆတီႈၶွင်ဢီႇရၢၼ်ႇ မိူဝ်ႈလိူၼ်ထူၼ်ႈထီႉ 6 ပီ 2025 တီႈပူၼ်ႉမႃးၼၼ်ႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်းထီႇဝီႇ ဢွၵ်ႇဝႆႉၼႆၶႃႈ။ ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းႁူဝ်ပွတ်းဢွၼ်ႇတွၼ်ႈၼိုင်ႈၵူၺ်းၼႆၶႃႈၼေႃႈ။ လွင်ႈတၢင်းႁူဝ်ယွႆႈ ႁူဝ်ယၢဝ်းမၼ်းၵေႃႈ တေမီးထႅင်ႈတင်းၼမ်ၼႆၶႃႈၼႃႇ။ ထွမ်ႇၵႂႃႇထွမ်ႇမႃးယဝ်ႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ၵမ်ႇၽႃႇလူင်ၼႆႉ မၼ်းတေပဵၼ်ႁိုဝ်ပဵၼ်ႁႃ လူင်းၵႂႃႇၵေႃႈဢမ်ႇႁူႉယဝ်ႉ ႁဵတ်းၸိူင်ႉၼႆၼေႃႈ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။